မႂ်ႇသုင်ၵၼ် ၵူႈၵေႃႉၵူႈၵူၼ်းၶႃႈ။ ဝူင်ႈပူၼ်ႉၼႆႉ ႁဝ်းၶႃႈလႆႈပၢႆးၼီၵၼ်မႃး လွင်ႈဝႃႈ ၼႂ်းၵၢၼ်မိူင်းၸၢဝ်းတႆး ဢမ်ႇမီးဝႆႉသုၼ်ၵၢင်ၼႆၶႃႈၼေႃႈ။ လွၼ်ႉၵႂၢမ်းတႄႉ ၶဝ်ဝႃႈ ႁဝ်းႁၢမ်းပႆႇမီးဝႆႉ ၶေႃႈတူၵ်းလူင်းၵၢၼ်မိူင်း Common Ground ဢၼ်ၵူႈပႃႈၽၢႆႇ ႁူမ်ႈယွမ်းႁပ်ႉၼၼ်ႉယဝ်ႉ။ လွင်ႈၼႆႉ ဢမ်ႇၸႂ်ႈဝႃႈ ယိူင်းထိုင်ၵၢၼ်ယိပ်းၵွင်ႈၵၢင်ႇပိူင်လဵဝ်။ လမ်ႇလွင်ႈလိူဝ်ၼႆႉ ယိူင်းထိုင်မူႇပိူင်ၵၢၼ်မိူင်း လႄႈတင်း လွင်ႈၵူၼ်းမိူင်းယိုၼ်ယၼ်မၵ်းမၼ်ႈပဵၼ်တၢင်းၵၢၼ်ၼၼ်ႉယဝ်ႉ။ တပ်ႉသိုၵ်းဢၼ်ၵူၼ်းမိူင်းဢမ်ႇပဵၼ်ၸႂ်ၼၼ်ႉ မိူၼ်မီးၵွင်ႈဢမ်ႇမီးမၢၵ်ႇယဝ်ႉ။ ထႅင်ႈလွင်ႈၼိုင်ႈ ႁဝ်းႁႃးၵုမ်ႇမႆႈၸႂ် တႃႇၼႃႈလိၼ်ယၢင်ႇလဵဝ် တီႈတႄႉ ပေႃးဢမ်ႇမီးၵူၼ်းယူႇၼႆ ၼင်လိၼ်ၵေႃႈ ပိူၼ်ႈတေယူႇၵႂႃႇၵွႆး။ ၵွပ်ႈၼႆ ၼွၵ်ႈလိူဝ်လၢႆးၵၢၼ်သိုၵ်းသေ တေမီးသင်ထႅင်ႈ ပိူဝ်ႈတႃႇၵႅတ်ႇၶႄပၼ်ၵူၼ်းမိူင်းၼႆ တေလႆႈၶႆႈၸႂ်ပႃးယဝ်ႉ။ လိူဝ်ၼၼ်ႉ ႁဝ်းႁႃးၵႆႉဝူၼ်ႉသွၼ်ႇဝႃႈ တေႁဵတ်းၵေႃႉၸွမ်းၽႂ်ၼႆၼၼ်ႉ ပဵၼ်ပိူင်ယႂ်ႇမႃးတင်းၶိင်ႇ။ ၶိုၵ်ႉလိုၵ်ႉလိူဝ်ၼႆႉတႄႉ ဢၼ်လႂ်တေလႆႈပွႆႇၽႃႈ ဢၼ်လႂ်တိုၼ်းတေဢမ်ႇလႆႈယွမ်းတိူဝ်ႉလႃးလႃးၼႆၼၼ်ႉ ႁဝ်းႁႃးတေလႆႈတူၵ်းလူင်းမၵ်းတတ်းဝႆႉၼၼ်ႉယူႇယဝ်ႉ။ မိူဝ်ႈၽုၵ်ႈ ၸုမ်းသိုၵ်းယိုတ်းမိူင်း တေတႄႇၸတ်းပၢင်လိူၵ်ႈတင်ႈယဝ်ႉလႄႈ ၵမ်ႈၽွင်ႈတေလွမ်ထၢင်ႇဝႃႈ ၼႂ်းပီၼႃႈၼႆႉ မိူင်းႁဝ်းတေတိုဝ်းၵတ်းယဵၼ်မႃး ပၢင်တိုၵ်းသိုၵ်းသိူဝ် တေၸၢႆႇဝၢႆးႁၢႆၵႂႃႇၼႆယူႇ။ ပေႃးၼပ်ႉသၢင်ႈသပ်းသေၸိုင် တေဢမ်ႇႁၼ်မိူၼ်ၼၼ် ယွၼ်ႉမိူင်းၶႄႇ ၶဝ်ႈၵႅဝ်ႁိုတ်ႉႁၢမ်ႈလႄႈ MNDAA လႆႈမွပ်ႈပၼ်လႃႈသဵဝ်ႈ ဝႃႈၼႆသေတႃႉ ၸွမ်းသၢပ်ႇဝဵင်းလႄႈ သဵၼ်ႈတႃႈသၢႆတၢင်း ဢၼ်ၵႂႃႇမႃးတိတ်းတေႃႇၸွမ်းလႃႈသဵဝ်ႈ ၸိူင်ႉၼင်ႇ တၢင်းႁူဝ်ပိုၵ်ႉၼမ်ႉၸလၢပ်ႈလႂ်၊ ၸိူင်ႉၼင်ႇ တၢင်းၼမ်ႉပွင်ႇႁူဝ်ယႃႉလႂ်၊ ၸိူင်ႉၼင်ႇ တၢင်းၼမ်ႉလၼ်ႈၼႃးမၢၵ်ႇၶေႃလႂ် ၸဵမ်ၸိူဝ်းၼႆႉ ၸုမ်းသိုၵ်းၶဝ်သွင်ၽၢႆႇ ၵိုဝ်းတႃငႃးၶဵဝ်တေႃႇၵၼ်ယူႇ။ တေဝႃႈ TNLA ပၢႆႈပၼ်မိူင်းၵုတ်ႈမိူင်းမိတ်ႈယဝ်ႉၵေႃႈ သဵင်ၵွင်ႈယဵၼ်ၵႂႃႇၼႆႉ ၸူဝ်ႈၶၢဝ်းၵွႆး။ ၼမ်ႉတူႈ ၼမ်ႉၶမ်း သႅၼ်ဝီ ၵူတ်ႉၶၢႆ ၸိူဝ်းၼႆႉ တိုၵ်ႉပဵၼ်ဝႆႉၼႃႈလိၼ်ပတိၵ်ႈၶၢတ်ႇယူႇ။ ဢမ်ႇၵႃးၵွႆး တပ်ႉသိုၵ်းလူင်ပွင်ၸိုင်ႈ ဢၼ်တေမီးမႃးဝၢႆးပၢင်လိူၵ်ႈတင်ႈၼၼ်ႉၵေႃႈ ၸွမ်းၼင်ႇလၵ်းမိူင်း 2008 မၵ်းတတ်းဝႆႉၼၼ်ႉသေ ၼွၵ်ႈလိူဝ်မၢၼ်ႈတူင်ႈလႄႈၼမ်ႉသၼ်ႇ ႁူႉတေၶတ်းၸႂ်ၵႂၢတ်ႇဝၵ်ႉ တိုၵ်းတၢဝ်းၶိုၼ်းဢမ်ႇႁၢင်ႉသေ ဢမ်ႇၵႃးၵွႆး ပၢင်တိုၵ်းဢၼ်ပဵၼ်တေႃႇတင်းသိုၵ်းယိုတ်းမိူင်းၼၼ်ႉ ၼႂ်းၵႄႈတပ်ႉၸၢဝ်းၶိူဝ်းၼင်ႇၵၼ်ၵေႃႈ ဢဝ်ၸဵမ် TNLA၊ SSPP၊ MNDAA၊ RCSS ၸိူဝ်းၼႆႉ ပေႃးဢမ်ႇၶဝ်ႈႁႃငူပ်ႉငီႉၵၼ်လႆႈၸိုင် ၸၢင်ႈတူၵ်းပဵၼ်ၼႃႈလိၼ်ယိူဝ်ႇသိုၵ်းၶွင်ပိူၼ်ႈၵွၼ်ႇယဝ်ႉ။ ၵၢၼ်မိူင်းၼမ်ႉလိၼ်ႁိၼ်ၽႃလႄႈ လွင်ႈဝႆႉၽွၼ်းပၢင်ႈပဵၼ်ယႂ်ႇ ၶွင်ၸိုင်ႈမိူင်းႁိမ်းႁွမ်းၼႆႉ ထႃႈဢမ်ႇလၢမ်းၶိုပ်ႈၶိုတ်းၵေႃႈ ၸၢင်ႈၺႃးၸၢၵ်ႇမၼ်းပေႃႉယွၼ်ႇ ၼင်ႇဝႃႈမႃးယဝ်ႉ။ ၵဵဝ်ႇၵပ်းလူၺ်ႈၽွၼ်းပၢင်ႈၶွင်မိူင်းႁိမ်းႁွမ်းသေ ပေႃးတေၼပ်ႉသၢင်ႈၸွမ်း ၶေႃႈႁပ်ႉႁၼ်မိူင်းၶႄႇၼႆ လွင်ႈၼိမ်မၼ်းၼႆႉ လႆႈဝႃႈပဵၼ်ၼဵၼ်မၼ်းယဝ်ႉ။ မိူင်းၶႄႇၼႆႉ ဢမ်ႇၶဝ်ႈၵဵဝ်ႇၸွမ်းၵၢၼ်မိူင်းမိူင်းလႂ်။ မိူင်းၶႄႇၼႆႉ ၵူၺ်းဝႆႉၼၵ်းပၵ်းၸႂ်ၼိူဝ်လွင်ႈၼိမ်မၼ်ႈ ၸွမ်းလႅၼ်လိၼ်ၵွႆးၼႆ ၵႆႉၵႆႉပိုၼ်ၽၢဝ်ႇဢွၵ်ႇပၢၵ်ႇယူႇ။ ပေႃးၼႆ လွင်ႈၼိမ်မၼ်ႈဢၼ်ၶဝ်ဝႃႈၼၼ်ႉ ၸွင်ႇၸႂ်ႈပိူဝ်ႈတႃႇမိူင်းတႆးၵတ်းယဵၼ်ႁႃႉ။ ဝႃႈလႃႈၵွႆး ပဵၼ်ပိူဝ်ႈတႃႇသဵၼ်ႈတႃႈသၢႆတၢင်းယႃႇႁႂ်ႈၶၢတ်ႇ၊ ၵၢၼ်ၵႃႉၶၢႆယႃႇႁႂ်ႈလူႉ၊ ၸွမ်းလႅၼ်လိၼ်ယႃႇႁႂ်ႈသုၵ်ႉယုင်ႈဢူၼ်ႈဢုင်ႇၼၼ်ႉယူႇၼႆ တေလႆႈၶႆႈၸႂ်ပႃးယဝ်ႉ။ ၵွၼ်ႇပႆႇတႄႇပၢင်လိူၵ်ႈတင်ႈမိူင်းမၢၼ်ႈ လေႃႇပီႇၽၢႆႇၶႄႇၶဝ် ဢွၵ်ႇသဵင်လင်မႃး လွင်ႈၽႅၼ်ၵၢၼ်တဵင်ၽၢႆၼမ်ႉၵဵဝ်ဝႃႈ လွင်ႈႁူဝ်ၼမ်ႉၵဵဝ်ၼႆႉ လုၵ်ႉမိူင်းၶႄႇ လႆယွၼ်ႇလူင်းမႃးဝႃႈ သဵၼ်ႈတၢင်းလူတ်ႉၾႆး ၶုၼ်းမိၼ်ႇ ၵျွၵ်ႉၽိဝ်ႇၼႆႉ ၽၢႆႇမိူင်းၶႄႇ တူဝ်ႈတၼ်းဝႆႉမွၵ်ႈၶၼ်ႁိုဝ်ယဝ်ႉၼႆဝႃႈ ၸိူဝ်းၼႆႉ ၵႂႃႇၸွမ်းၶၵ်ႉၽႅၼ်ၽွၼ်းပၢင်ႈလႄႈ လွင်ႈၼိမ်မၼ်ႈ ဢၼ်မိူင်းၶႄႇၶႂ်ႈႁဵတ်းၶႂ်ႈပဵၼ်ၼၼ်ႉ လွၼ်ႉလွၼ်ႉယဝ်ႉႁိုဝ်ၼႆၵေႃႈ တေလႆႈၼပ်ႉသွၼ်ႇပႃးယဝ်ႉ။ ၵဵဝ်ႇလူၺ်ႈလွင်ႈၽွၼ်းပၢင်ႈသေ ပေႃးႁဵဝ်ႈၸၢင်ႈၸွမ်း လွင်ႈမိူင်းၶႄႇ US လႄႈ ဢေႇသီႇယၼ်ႇ ၸိူဝ်းၼႆႉၼႆ လွင်ႈမိူင်းတႆးၼႆႉ မီးတၢၼ်ႇမႂ်မၢၵ်ႇၶေႃဢွၼ်ႇ တႃႇၶဝ်ၵွႆးၼႆ လိုမ်းဢမ်ႇလႆႈသေ ၸင်ႇၼၼ် ပေႃးဝႃႈၵူၼ်းမိူင်းတႆးၼႆႉ တေပွႆႇႁႂ်ႈၸူမ်ယူႇတႂ်ႈသၢႆသိုၵ်းလၢႆလၢႆၸုမ်း ၶိုၼ်ႈလေႃႇၵိတ်ႇၶွင်ႈယူႇ ၵဵပ်းၶွၼ်ႇယွၼ်းၵႃႈယူႇ တီႉၺွပ်းယွၼ်းၵူၼ်းယူႇ ႁဵတ်းႁႂ်ႈၵႂႃႇမႃးႁႃၵိၼ်လဵင်ႉတွင်ႉယၢပ်ႇယူႇၵွႆးၼႆၸိုင် ၵူၼ်းမိူင်းတႆးၼႆႉ ၵမ်းလိုၼ်းတေဢမ်ႇၸၢင်ႈၸုၵ်းမၼ်ႈႁၼ်လီတေႃႇၽႂ်ၵႂႃႇၵွၼ်ႇ။ ႁၢႆႉၸႃႉသုတ်းၸမ် ယွၼ်ႉဢမ်ႇႁႃလႆႈၶေႃႈတူၵ်းလူင်းၵၢၼ်မိူင်းသေ လွင်ႈၶဵင်ႈၶႅင်ၵၢၼ်သိုၵ်းၼႆႉ ပေႃးတေၵုမ်ႇဢဝ်ၶၢတ်ႈၶဵၼ်းၸွမ်း လွင်ႈၶိူဝ်းၵူၼ်း လွင်ႈၽႃႇသႃႇထႅင်ႈၼႆၸိုင် ၼႂ်းၵႄႈၵူၼ်းမိူင်းတႆးၼင်ႇၵၼ်ၼႆႉ ၸႂ်ႁၵ်ႉမိူင်းတႆး ဢၼ်ပဵၼ်တႆးလွႆ ၵူဝ်းၵၢင်ႉ ပဢူဝ်း ၶၢင် ၸဵမ်ၸိူဝ်းၼႆႉ တေၸၢင်ႈတႅၵ်ႇလႅဝ်ၽႅဝ်ထိုင် ႁၢမ်းတီႈၸုၵ်းၸၢင်ႈၵႂႃႇ ၵူႈၽႂ်မၼ်းၵွၼ်ႇ။ ပိူင်ယႂ်ႇသုတ်းလူင် ဢၼ်ႁဝ်းႁႃးတေလႆႈၾၢင်ႉတႄႉ ၸုမ်းၸၢဝ်းၸိူဝ်းဢွင်ႇပေႉၵၢၼ်တိုၵ်းၼၼ်ႉ တေတိုင်ႈသဵင်ယႂ်ႇၶဝ် ၶိုၼ်ႈၼိူဝ်ၶဵင်ႇၵၢၼ်မိူင်းမႃးသေ ႁဵတ်းႁႂ်ႈသဵင်တႆးႁၢႆဝႆးၵႂႃႇပႅတ်ႈၼၼ်ႉယဝ်ႉ။ ပေႃးတင်းဝႃႈ တပ်ႉသိုၵ်း ၸုမ်းၵၢၼ်မိူင်း ပေႃႈမႄႈၵူၼ်းမိူင်း သင်ႇၶႃႇရႁၢၼ်း ၸုမ်းၵူၼ်းၼုမ်ႇ ၸုမ်းၼၢင်းယိင်းၸိူဝ်းၼႆႉ ဢမ်ႇပဵၼ်ၶေႃႈလဵဝ်သဵင်လဵဝ်ၵၼ်ဝႆႉတႄႉ တီႈတႅပ်းတတ်းၵၢၼ်မိူင်းမိူဝ်းၼႃႈၼၼ်ႉ တႆးၼႆႉ ၸၢင်ႈတေဢမ်ႇမီးတီႈၼင်ႈၵႂႃႇၵွၼ်ႇၼႆ ၶႂ်ႈဢဝ်ပၢႆးၼႄပဵၼ်တွၼ်ႈသွၼ် တႃႇပီ 2025 ၼႆႉသေ ယွၼ်းၶွတ်ႇယွတ်ႈသၢႆၵႂၢမ်းတီႈၼႆႈၵွၼ်ႇဢေႃႈ။